ထမ်ႇမၼႆႉၵေႃႈ မိူၼ်ဝႃႈႁိုဝ်ၼႆ ၵမ်ႈၽွင်ႈ ၶဝ်တေႁေႃးတြႃး သိုပ်ႇၵေႃႈ ၵႂႃႇၼၼ်ႉ တြႃးထႃႈ တြႃးၵူၼ်းပဵၼ်ၽႂ် ၵေႃႈပဵၼ်ၵူၼ်းၼႆႉၼႃႇ။ ၵူၼ်းၼႆႉပဵၼ်ၽႂ် ၽႂ်ၼႆႉပဵၼ်ၵူၼ်း ႁႂ်ႈႁဝ်းပွင်ႇၸႂ်လႅင်းၸႂ်ၼႆႉၼေႃႈ။ ပေႃးပဵၼ်လၢႆ ႁဝ်းထၢမ်ႁဝ်းၶႃႈၼႃႇ ၵူၼ်းၼႆႉပဵၼ်ၽႂ် ၵေႃႈပဵၼ်ၵူၼ်းၼႆႉ ႁဝ်းပေႃးလၢတ်ႈလႆႈ ႁဝ်းမႃးပဵၼ်ၵူၼ်း ႁဝ်းဢမ်ႇလၢတ်ႈလႆႈလွင်ႈၵူၼ်းႁဝ်း။ ပေႃးပဵၼ်ၵူၼ်း ႁဝ်းဢမ်ႇလၢတ်ႈလႆႈၶိုၼ်းလွင်ႈၵူၼ်းႁဝ်းၵေႃႈ မႅဝ်းၵေႃႈ မၼ်းပဵၼ်မႅဝ်း မၼ်းၵေႃႈႁူႉၸၵ်းလွင်ႈမႅဝ်း မၼ်းပဵၼ်မႅဝ်း ႁဝ်းၵေႃႈမိူၼ်ၼႆၼႃႇ။ ၵွပ်ႈပိူဝ်ႈၼႆ ၶၢဝ်းၼႆႉ ဝႃႈၵၼ်ၵႂၢမ်းလီလီၼႃႇ။ ၵူၼ်းပဵၼ်ၽႂ်ၵေႃႈပဵၼ်ၵူၼ်း ပၼ်တၢင်းပႆႇလၢတ်ႈၼႄဝႃႈ ၵူၼ်းပဵၼ်ၽႂ် ပဵၼ်ၵူၼ်း တြႃးႁူဝ်ၼႆႉ တေလၢတ်ႈၼႄၸၢင်ႈ လၢတ်ႈၼႄ ဢုပမႃႇ ဢုပမေႇယ တၵႃႇႁဝ်းၶဝ်တင်းသဵင်ႈ ဝၢၼ်ႈႁၢင်ပွၼ်ၼႆႉ လင်ႁိူၼ်းတေမီးယူႇ 100 ယူႇဢေႃႈၼႆႉ။ လင်ႁိူၼ်း 100 ပၢႆပၢႆၵွၼ်ႇၼႃႇ။ လင်ႁိူၼ်းၵၢၼ်ၼႆႉ 100 ပၢႆပၢႆၼႆႉဝႃႈ ပဵၼ်ၵူၼ်းၶိူဝ်းပုတ်ႉထၽႃႇသႃႇ ပိုင်ႈဢိင်သင်ၼႆႉ ပိုင်ႈဢိင်ပုတ်ႉထၸဝ်ႈ ပုတ်ႉထင်ႇ သရၼင်ႇ ၵတ်ႉသႃႇမိ။ ပေႃးပႅတ်ႇၶမ်ႈလၵ်းမူၼ်းမႃး ဢွၼ်ၵၼ်ဝႃႈ ပုတ်ႉထင်ႇၼႆႉ ပုတ်ႉထင်ႇၼႆႉ မၼ်းပွင်ႇဝႃႈၸိူင်ႉၼၼ် ၸဝ်ႈၽူႈဢၼ်ႁူႉႁၼ် ထႆးယႂ်ႇထႆးၼွႆႉၶဝ်မႃးႁူႉတိုၼ်ႇ ထႆးလူင်ႁဝ်း ထႆးယႂ်ႇႁဝ်းမႃးႁူႉႁၼ်ၼႆႉ ႁူႉသင်ၼႆႉ ႁူႉဝႃႈ လုၵ်ႈၼၢမ်ႇၸိၵ်းၶူဝ်တေႃႇပၢႆတိၼ်ႁဝ်းၼႆႉ ႁူႉဝႃႈမၼ်းပဵၼ်ဢၼတ်ႉတ။ ႁၼ်သင်ၼႆႉ ႁၼ်ထိုင်ၸိၵ်းၶူဝ်တေႃႇပၢႆတိၼ် ႁၼ်ထိုင်သၽႃႇဝမၼ်းပဵၼ်ဢၼတ်ႉတ ဢၼ်ၼႆႉႁူႉႁၼ်ၼႆႉ ထႃႇၼႆႉမႃး ထႃႇၼၼ်ႉ ၸႅင်ႈၸႅင်ႈလႅင်းလႅင်း ထႃႇၼၼ်ႉ ထၢၼ်ႇမႃးတီႈၵတ်းယဵၼ် ႁူႉႁၼ် ရုပ်ႈထၢတ်ႈၼၢမ်ႇထၢတ်ႈႁဝ်းၼႆႉ ပဵၼ်ဢၼတ်ႉတသေယဝ်ႉ ႁူႉပွင်ႇၸႅင်ႈလႅင်းၸႂ် တီႈၵတ်းယဵၼ် တီႈၵတ်းယဵၼ်ၼႆႉ ပဵၼ်သင် ပဵၼ်ၼိပ်ႉပၢၼ်ႇ။ တီႈၼိပ်ႉပၢၼ်ႇၼၼ်ႉ ပဵၼ်တီႈဢမ်ႇမီးဢတ်ႉတ ပေႃးဢတ်ႉတဢမ်ႇမီးယဝ်ႉၵေႃႈ လႆႈၵတ်းယဵၼ်ယဝ်ႉ။ ဢၼ်ႁဝ်းလိူတ်ႇ ႁဝ်းမႆႈ ႁဝ်းႁွင်ႉ ႁဝ်းႁႆႈယူႇ ဝၼ်းဝၼ်းၶိုၼ်းၶိုၼ်းၼၼ်ႉၼႆႉ လုၵ်ႉၵႃႈလႂ်မႃး လုၵ်ႉတီႈဢတ်ႉတၼၼ်ႉၶိုၼ်ႈမႃးၼႆႉ ၵွပ်ႈပိူဝ်ႈၼၼ် ဢတ်ႉတႁဝ်းဢမ်ႇမီး ႁဝ်းလႆႈၵတ်းယဵၼ် ၼႆႉၼေႃႈ ပုတ်ႉထၽႃႇသႃႇ ႁူႉႁၼ်ၸႅင်ႈလႅင်း တီႈၵတ်းယဵၼ် ႁူႉႁၼ်ရုပ်ႈထၢတ်ႈၼၢမ်ႇထၢတ်ႈႁဝ်း ၸိၵ်းၶူဝ်တေႃႇပၢႆတိၼ်ၼႆႉ ပဵၼ်ဢတ်ႉတယူႇ လႆႈၵတ်းယဵၼ်ယူႇ ပွင်ႇဝႃႈၼႆ။ ထရၼ မၼ်း ထရၼၼႆႉ မၼ်းပဵၼ်ၵႂၢမ်းပႃႇလိၼႃႇ။ ထရၼၼႆႉ ဢမ်ႇလိုမ်းၵမ်ၵမ်ၶုၵ်းၸႂ် ပွင်ႇဝႃႈၼႆၼႃႇ။ ၵမ်ၵမ်ၶုၵ်းၸႂ်ယူႇ ၸဝ်ႈၽူႈႁူႉႁၼ် ဢမ်ႇလူင်ဢမ်ႇလိုမ်းမၼ်းၸဝ်ႈ။ ၵတ်ႉသႃႇမိၼႆႉ မိၼႆႉ မၢၵ်ႇၵဝ်ႇၼႃႇ။ ၵတ်ႉသႃႇၼႆႉ ၵႂႃႇၸွမ်း ၵႂႃႇယူႇ ၼင်ႈယူႇ ပႆယူႇ ၼွၼ်းယူႇၵေႃႈ ၶုၵ်းၸႂ်ၸဝ်ႈၽူႈႁူႉႁၼ် တြႃးလီတြႃးမႅၼ်ႈ ဢၼတ်ႉတယူႇ ပွင်ႇဝႃႈၼႆ။ ဢၼ်ၼႆႉ ပုတ်ႉထင်ႇ သရၼင်ႇ ၵတ်ႉသႃႇမိ။ ထမ်ႇမင်ႇၼႆႉ ထမ်းၸဝ်ႈ ထမ်းၸဝ်ႈပဵၼ်ဢၼတ်ႉတၼႃႇ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၵႃႈပဵၼ်ၵူၼ်းပုတ်ႉထၽႃႇသႃႇ တင်းသဵင်ႈၼႆႉ ၵွပ်ႈၵွပ်ႈၸိူင်ႉၼႆ ထမ်းၼႆႉ ပဵၼ်သင် ပဵၼ်ဢၼတ်ႉတ။ ထရၼၼႆႉ ဢမ်ႇလူင်ဢမ်ႇလိုမ်းၼႃႇ။ ၵတ်ႉသႃႇမိ ၵႂႃႇယူႇ ၼင်ႈယူႇ ပႆယူႇ ၼွၼ်းယူႇၵေႃႈ ဢီႈသင်ၵိူတ်ႇၶိုၼ်ႈမႃးၵေႃႈ ဢၼတ်ႉတ။ ဢီႈသင်ၵိူတ်ႇၶိုၼ်ႈမႃး ဢေႃႈ ပဵၼ်ၽူႈၶွင်တေႃႇဢၼတ်ႉတ။ ႁူဝ်ၶႆႈၶႆႈမႃးၵေႃႈ ဢူဝ်ႈ ႁူဝ်ၶႆႈၶႆႈ ဢၼတ်ႉတၼေႃႈ။ ၸႂ်ဝႃႈ ႁူဝ်ၶဝ်ၶႆႈၼႃႇ။ ဢၼ်ၼၼ်ႉႁွင်ႉဢၼတ်ႉတ ထမ်ႇမ ၵတ်ႉသႃႇမိ။ သၢမ်ၶမ်ဢၼ်ၼၼ်ႉ မီးၸိူင်ႉ ၵေႃႉဢၼ်ႁၼ်ထိုင်ဢၼတ်ႉတၼၼ်ႉၼႃႇ။ သၢမ်ၶမ်ၵေႃႉဢၼ်ႁၼ်ထိုင်ဢၼတ်ႉတ ႁွင်ႉဝႃႈသူင် သူင်သင်ႇၶႃႇ။ သင်ႇၶႃႇဢၼ်ႁၼ်ထိုင်ဢၼတ်ႉတယဝ်ႉၼႆႉ ပဵၼ်ၽႂ်။ ၼိုင်ႈ သေႃးတႃႇပတ်ႉတိၽူၼ်၊ သွင် သၵတႃႇၵႃႇမိၽူၼ်၊ သၢမ် ဢၼႃႇၵႃႇမိၽူၼ်၊ သီႇ ဢရထၽူၼ်။ ၽူၼ်သီႇၸဝ်ႈၼႆႉ ႁွင်ႉဝႃႈသူင် ပရမတ်ႉထသူင်။ သူင်ၼႆႉ ႁွင်ႉဝႃႈႁၼ်ထိုင်ဢၼတ်ႉတယဝ်ႉ ႁူႉလီငၢမ်းယဝ်ႉၼႃႇ။ ထရၼၼႆႉ ဢမ်ႇလူင်ဢမ်ႇလိုမ်း ဢၼ်ၸဝ်ႈၽူႈႁူႉႁၼ်ထိုင်ဢၼတ်ႉတယဝ်ႉ တူဝ်လီငၢမ်းၼၼ်ႉ ၵတ်ႉသႃႇမိ ၵႂႃႇယူႇ ၼင်ႈယူႇ ပႆယူႇ ၼွၼ်းယူႇၵေႃႈ ၶုၵ်းၸႂ်ၶႂ်ႈၸူးၶဝ်ၸဝ်ႈယူႇ။ ဢၼ်ၼႆႉပဵၼ်ၵၢင်ၶူဝ်းၶွင်ႁဝ်း ပုတ်ႉထ ၵူၼ်းပုတ်ႉထၽႃႇသႃႇ။ သူင်ၼႆႉ မီးသွင်သူင်ၼႃႇ။ သူင်ပရမတ်ႉထသူင် ဢၼ်ၼၼ်ႉ မႃးမိူဝ်ႈၵႆႈၼႆႉ ပရမတ်ႉထသူင်။ သမ်ႇမုၵ်ႉတိသူင် ဢၼ်မႃးထႅင်ႈၼႃႇ။ သမ်ႇမုၵ်ႉတိသူင်ဢၼ်ၼၼ်ႉၼႃႇ ဢဝ်ၶဝ်ႈၵႂႃႇၼႂ်းသိၼ်လဵဝ် ဢဝ်သီႇ ရႁၢၼ်းၸဝ်ႈသီႇၸဝ်ႈသီႇပႃး မႃးၺႃးၵႂႃႇမႃးဝႃႈ ၸႃႇသုၼၼ်ႇတု မီးၽၢၼ်ႇတီႈသင်ၶေႃႈၼႆႉၼႃႇ။ ၵမ်းၼႆႉ ၸိုဝ်ႈမႃး ဢေႇဝမေႇတံ တြႃႇယႃႇမိတိ ၸဝ်ႈသၢင်ႇပႃးၼႆႉ ပဵၼ်မုၼ်ၸၢင်းယဝ်ႉယဝ်ႉ ၵေႃႈဝႃႈၼႆၼႃႇ။ ႁွင်ႉတၢင်ႇလၢတ်ႈတီႈဝႃႈ ၸဝ်ႈသၢင်ႇပႃးၼႆႉ ပဵၼ်မုၼ်ၸၢင်းယဝ်ႉယဝ်ႉ သႃႇထု သႃႇထု ဢေႃႈ ပဵၼ်မုၼ်ၸၢင်းယဝ်ႉ။ ဢၼ်ၼႆႉၵေႃႈ သူင်သမ်ႇမုၵ်ႉတိ ႁွင်ႉတၢင်ႇဝႃႈ ပဵၼ်သူင်သမ်ႇမုၵ်ႉတိ။ သမ်ႇမုၵ်ႉတိၼႆႉ သမ်ႉမႃး ႁွင်ႉဝႃႈ လေႃးၵီႇ။ လေႃးၵီႇၼႆႉ ဢမ်ႇမၼ်ႈၼႃႇ။ ၵမ်ႈၽွင်ႈ ပဵၼ်ၵႂႃႇ 5 6 7 ဝၼ်းၵေႃႈ ၶိုၼ်းမိူဝ်းပဵၼ်ၵူၼ်းၶိုၼ်းယူႇၵေႃႈမီး။ ၵမ်ႈၽွင်ႈ လႆႈၵႂႃႇ တီ 2 တီ 3 ၵႂႃႇမိူင်းၶူဝ်း ၶိုၼ်းပဵၼ်ၵူၼ်းၶိုၼ်း ယဵတ်ႉသူႇၵေႃႈမီးၼႆႉ။ ၵမ်ႈၽွင်ႈ လႆႈၵႂႃႇပဵၼ် 10 ပီ 20 ပီၼႃႇ ၵမ်ႈၽွင်ႈ ႁူဝ်ပေႃးၶွပ်ႇဝႃႈၼႆႉ သမ်ႉၶိုၼ်းမိူဝ်းယဵတ်ႉသူႇ ၵေႃႈမီးၼႆႉ။ ၼၼ်ႉဝႃႈ သူင်သမ်ႇမုၵ်ႉတိ ဢမ်ႇမၼ်ႈ ႁွင်ႉဢမ်ႇမၼ်ႈ။ ၵမ်းၼႆႉ ႁဝ်းလႆႈမႃးၵူဝ်းၵႂႃႇ သူင်ဢမ်ႇမၼ်ႈၼႃႇ။ သူင်ဢမၢတ်ႈၼႆႉလႄႈ ႁပ်ႉၵိၼ်ၶဝ်ႈသွမ်းၽၵ်းသွမ်းမႃး ႁူဝ်ၵူႈၸဝ်ႈၼႃႇဝၼ်းၶမ်ႈ။ သူင်ဢမၢတ်ႈၼႆႉ ၵႂႃႇၵႂၢမ်းႁဝ်းဝႃႈႁိုဝ်ၼႆ သူင်မၼ်းႁွင်ႉမုၼ်ၸဝ်ႈၼႃႇ မုၼ်ၸဝ်ႈ ၵႂၢမ်းႁဝ်းၵႂႃႇႁွင်ႉမုၼ်ၸဝ်ႈၼႃႇ။ ဢၼ်ႁဝ်းၵူဝ်းၵႂၢႆႇဝႆႈသၢမ်မုၼ်ၸဝ်ႈႁေ လဵင်ႉၶဝ်ႈသွမ်းၽၵ်းသွမ်းၶဝ်ၼၼ်ႉ ႁဝ်းႁဵတ်းသင်သင် ႁဝ်းလႆႈၵူဝ်းၵႂၢႆႇလဵင်ႉၶဝ်ႈသွမ်းၽၵ်းသွမ်းၶဝ် ႁႂ်ႈပွင်ႇၸႅင်ႈလႅင်းၸႂ်ၼေႃႈ။ ႁဝ်းမီးၵႂၢႆး မိူဝ်ႈၵူႈပွၵ်ႈ ႁဝ်းမီးၵႂၢႆးႁဵတ်းၼႃး ၵႂၢႆးသွၼ်လူင် ႁဝ်းႁဵတ်းၼႃးဢွၵ်ႇၵၼ်ၼႃႇ။ ႁဝ်းၵႂႃႇယိုဝ်းမႃးဢွႆႇမၼ်း လူႇၵူႈဝၼ်း ၵူၼ်းၵႂၢႆးတူဝ်ၼႆႉ ႁဝ်းမႃးဢွႆႇႁဵတ်းသင် ႁဝ်းႁူႉပွင်ႇၸႂ် ဢေႃႈ ၵႂၢႆးတူဝ်ၼႆႉ ၵဝ်မႃးဢွႆႇယိုဝ်းမၼ်း လူႇၵူႈဝၼ်း ၵူႈဝၼ်းၼႆႉ ႁႂ်ႈမၼ်းႁူႉပွင်ႇၸႅင်ႈလႅင်းၸႂ်ဝႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ၵဝ်ၸႃႇတေထႆၼႃးလႃႈ ႁၢင်ႈထႆၶီႈလဵင်ႉမၼ်း ပွင်ႇဝႃႈ ၵဝ်လဵင်ႉၵႂၢႆးၼၼ်ႉ ပွင်ႇဝႃႈ ၵႂၢႆးၼၼ်ႉ တေၵႂႃႇလၢၵ်ႈႁၢင်ႈထႆ ထႆၼႃး ထႆႁႆႈသေ ၵႆႉလဵင်ႉၵိၼ်ၵႃႈဢသၢၵ်ႈသႂ်ၸႂ်ႁဝ်း။ ၵမ်းၼႆႉ မိူဝ်ႈၵူႈပွၵ်ႈ ႁဝ်းမီးဝူဝ်း မီးလူတ်ႉမီးၵႃးၼႆႉ ဝူဝ်းတွၼ်ႈလူင်ႁဝ်းၼႆႉ ၵမ်းလဵင်ႉၵူႈဝၼ်း ၵူၼ်းပႃးယိုဝ်းမႃးလဵင်ႉယူႇ ႁဝ်းလဵင်ႉႁဵတ်းသင်ဝူဝ်းၼႆႉ ပွင်ႇဝႃႈ ဢၼ်ႁဝ်းလဵင်ႉဝူဝ်းၼႆႉ ႁဝ်းလဵင်ႉ ႁႂ်ႈမၼ်းမီးၵျေးၸူးယႂ်ႇၼမ်ယဝ်ႉ တီႈမၢၵ်ႇသေယဝ်ႉၼႆႉ မီးဢဵၼ်မီးႁႅင်း လၢၵ်ႈလေႃႉ လၢၵ်ႈမႆႉ လၢၵ်ႈသွၵ်ႇ လၢၵ်ႈၶဝ်ႈသေလဵင်ႉၵဝ်။ ၵမ်းၼႆႉ ႁဝ်းမီးမႃႉ ႁဝ်းပႃးတီႈမႃႉ လဵင်ႉမႃႉဢေႃႈၼႆႉ ႁဝ်းသင်ႁဝ်းလဵင်ႉမႃႉ မႃႉၼၼ်ႉၵေႃႈ ၵူၺ်းဝႃႈ မၼ်း ႁႂ်ႈမၼ်းမီးဢဵၼ်မီးႁႅင်းသေယဝ်ႉၼႆႉ တၢင်ႇၵူဝ်လူင် ၽၢႆႇသွင်လုၵ်ႈ ၽၢႆႇလုၵ်ႈသေယဝ်ႉၼႆႉ ဢဝ်ၶူဝ်းၶွင်သႂ်ႇၼႃႈမၼ်းၼႆႉ ႁဵတ်းၸႅတ်ႈၸႅင်ႈတၢင်ႇငၢၼ်းႁဝ်း။ ၵမ်းၼႆႉ ႁဝ်းမီးမႅဝ်းၼႆႉ ႁဝ်းလဵင်ႉမႅဝ်းၼႃႇ ႁဝ်းလဵင်ႉႁဵတ်းသင်မႅဝ်းပေႃးၼႆ မႅဝ်းၼၼ်ႉ ႁဝ်းလဵင်ႉၼႆႉ ႁႂ်ႈမၼ်းႁႄႉၵင်ႈပၼ်ၼူ ယႃႇႁႂ်ႈမႃးၶူပ်းၶူဝ်းၶူပ်းလဵင်ႉၺႃး တေႃႇပဵၼ်ၸိၵ်းၶူဝ်းၶွင်ႁဝ်း။ ၵမ်းၼႆႉ ႁဝ်းမီးမႃၼႃႇ ႁဝ်းသမ်ႉလဵင်ႉမႃၼႃႇ ႁဝ်းလဵင်ႉႁဵတ်းသင်မႃဝႆႉၼႆ ႁဝ်းလဵင်ႉမႃၼၼ်ႉ ပေႃးဝႃႈၵူၼ်းၶဝ်မႃး ၵူၼ်းဢမ်ႇလီဢမ်ႇငၢမ်းမႃး ႁႂ်ႈမၼ်းႁဝ်ႇ ႁႂ်ႈမၼ်းပူၵ်းႁဝ်း ႁႂ်ႈမၼ်းပူၵ်းႁဝ်း ႁႂ်ႈႁဝ်းႁူႉတူဝ်ႁဝ်းဢေႃႈ မေႃလွမ်ယၵ်ႉ မေႃလွမ်ယူႇ မေႃသွၵ်ႈ မေႃလွမ်ယူႇ တူၺ်းမၼ်းပဵၼ်သင် ဢၼ်မႃႁဝ်ႇၼႆ မၼ်းပွင်ႇဝႃႈၼၼ်ၼႃႇ။ ဢၼ်ႁဝ်းလဵင်ႉတၢင်းလူင်မၼ်း ႁဝ်းမႃးလဵင်ႉမုၼ်ၸဝ်ႈ ႁဝ်းလဵင်ႉႁဵတ်းသင် ၸိူင်ႉၼၼ်ၼႃႇ။ ၼိုင်ႈ မုၼ်ၸဝ်ႈၼၼ်ႉ ႁဝ်းလဵင်ႉယူႇၼၼ်ႉ ၵွပ်ႈပိူဝ်ႈႁဝ်းၼႆႉ ပဵၼ်ၵူၼ်းႁဵတ်းႁႆႈႁဵတ်းၼႃး ၸႂ်ႉၵိၼ်ႁႆႈ ၸႂ်ႉၵိၼ်ၵၢၼ်ၼႃႇ ၵႃႉၶၢႆ ႁႃလဵင်ႉလုၵ်ႈလဵင်ႉမေးၵူၺ်း ၵေႃႈလႆႈႁႃၸႂ်ႉႁႃၸၢင်ႈၵူၼ်းတင်းလၢႆ ပၢႆလဵင်ႉတႃႇမုၼ်ၸဝ်ႈ ဢၼ်ႁဝ်းၼၼ်ႉ ၼိုင်ႈၼႆႉ ႁႂ်ႈမၼ်းတူၺ်းလိၵ်ႈ တူၺ်းတြႃး တူၺ်းထမ်းသေယဝ်ႉ ႁေႃးသင်ႇသွၼ်မွၵ်ႇလၢတ်ႈပၼ်ႁဝ်း 1 လိူၼ် ပေႃးလႆႈဝႃႈမႃး 1 လိူၼ် 2 ဝၼ်း 2 ဝၼ်း 4 ဝၼ်း 4 ဝၼ်းၼႆႉ 8 ၶမ်ႈလပ်းမူၼ်း ႁႂ်ႈမၼ်းဢဝ်ထမ်းၸဝ်ႈလီ တူၺ်းလိၵ်ႈတူၺ်းထမ်း ႁေႃးဢွၵ်ႇမွၵ်ႇလၢတ်ႈသင်ႇသွၼ်ပၼ်ႁဝ်း ယႃႇႁႂ်ႈႁဝ်းလႆႈၵႂႃႇပဵၼ်ၼႂ်းဢပႃႇယသီႇပုင်ႇၼႆႉ။ ၼိုင်ႈၼႆႉ ႁႂ်ႈလႆႈၶိုၼ်းၵိူတ်ႇပဵၼ်ၵူၼ်းလီၽီလီၼႆႉ။ သွင် ႁႂ်ႈႁဝ်းတၢႆပဵၼ်သၢင်ႈလူႇတႃႉလူႇတႃႉၼႆႉ။ သၢမ် ႁႂ်ႈႁဝ်းပဵၼ်ၼိပ်ႉပၢၼ်ႇၵတ်းယဵၼ်။ မၼ်းပွင်ႇဝႃႈၼၼ်ၼႃႇ။ လဵင်ႉၼႃႇလၢႆဢၼ်တႄႉဝႆႉၼႃႇ။ တင်းၼႆႉ သွင်ၼႆႉ ႁဝ်းလႆႈထွမ်ႇလႆႈယိၼ်း ၵႂၢမ်းသင်ႇၵႂၢမ်းသွၼ်မၼ်းယဝ်ႉၼႃႇ ႁူမၼ်းတေမိူဝ်ႈထူႇမိူဝ်ႈၸဝ်ႉ ဝၼ်းၼိုင်ႈလႄႈဝၼ်းၼိုင်ႈ သမ်ႉသႂ်ႇလၢတ်ႈပၼ်ႁဝ်းတိၵ်းတိၵ်း။ သၢမ်ၼႆႉ ပေႃးဝႃႈႁဝ်းတေႁဵတ်းၽိတ်းႁဵတ်းပိူင်ႈ တေလႆႈၵႂႃႇမိူင်းဢပႃႇယသီႇပုင်ႇၼႆႉ မိူင်းငရၢႆး ပီႇတၵ်ႉၽိတႃႇ သီႇလီၵေႇ ပိူၼ်ႈသမ်ႉမႃးႁၢမ်ႈ တၵႃႇယိင်း တၵႃႇၸၢႆးၶဝ် ၵၢၼ်ၼႆႉၼႆႉ ယႃႇပေႁဵတ်း၊ ပေႃးႁဵတ်း တေလႆႈၵႂႃႇတူၵ်းၼႂ်းငရၢႆး ပီႇတၵ်ႉၽိတႃႇ သီႇလီၵေႇ တီႈသီႇပုင်ႇပုၼ်ႉ ယႃႇပေႁဵတ်း မႃးႁၢမ်ႈတၢပ်ႈႁဝ်း။ သီႇၵၼ်ၼႆႉ ဢွၼ်ႁူဝ်ၼၢၼ်းၼႃႈႁဝ်းသေ ၵျၢင်ႉၵမ်တြႃးၼႆႉ ၼိုင်ႈၼႆႉ ၸၢင်ႈတေမိူဝ်းပဵၼ်ၽီၼႆႉ၊ သွင်ၼႆႉ ၸၢင်ႈတေပဵၼ်သင်၊ သၢမ်ၼႆႉ သမ်ၶၼ်းတီႈပိူၼ်ႈတီႈသုတ်းၼႆႉ တႃႇႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇ။ ပေႃးၼႂ်းသႃႇသၼႃႇပုတ်ႉထၸဝ်ႈၼႆႉ ဢမ်ႇတႃႇႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ တီႈၼိုင်ႈတီႈလဵဝ်ၼႆႉ။ ပေႃးပဵၼ်ဢၼ်ၼႆႉ ဢၼ်ႁဝ်းလဵင်ႉမုၼ်ၸဝ်ႈၼႆႉ ဢၼ်ႁဝ်းလူႇႁဝ်းတၢၼ်းၵေႃႈ ဢၵျူဝ်းမီးယႂ်ႇမီးၼမ်၊ ႁဝ်းၵေႃႈမီးဢၵျူဝ်းယႂ်ႇၼမ်၊ ဢၵျူဝ်းယႂ်ႇၼမ် ဢၼ်ႁဝ်းလႆႈၵျၢင်ႉလႆႈၵမ်ၸွမ်းမၼ်းၼႃႇ။ ၼၼ်ႉ ၸင်ႇတေလီတီႈသုတ်းၼႆႉ ႁႂ်ႈပွင်ႇၸႂ်လႅင်းၸႂ် တင်းၽႂ်မၼ်း ၵူႈၵေႃႉၵူႈၵူၼ်းၼႃႇ။ ၼႆႉပဵၼ်တြႃးၵၢၼ် ပဵၼ်တြႃးၸိၼ်းၵိုဝ်ႇဝႆႉၵႂႃႇၼႃႇ။ တြႃးၸိၼ်းၵိုဝ်ႇ ပေႃးဢမ်ႇမေႃၸိၼ်းၵေႃႈၵူဝ် ပေႃးဢမ်ႇမေႃၸိၼ်းၵေႃႈၸဵမ်ၼႆႉ ပေႃးဢမ်ႇမေႃၸိၼ်းၵေႃႈတၢႆၼႆႉၼႃႇ။ တြႃးၸိၼ်းၵိုဝ်ႇၼေႃႈ တူဝ်ယႅမ်ႉတူၺ်း ဢရထႃႇမၼ်းလီလီ သုၵ်ႉၵမ်ႇထုၵ်ႇၼႆႉ ႁူႉၸႅင်ႈလႅင်းၸႂ်ၵႂႃႇမၼ်း။ ၵမ်းၼႆႉ တေသိုပ်ႇပၼ်မႃး ၵမ်ႇပႃႇၼႃႇ။ ၵူၼ်းပဵၼ်ၽႂ်ၵေႃႈပဵၼ်ၵူၼ်း ၵူၼ်းဢၼ်ဝႃႈၼၼ်ႉ ႁဝ်းၵပ်းသင်မၼ်း ၵႂၢမ်းၶွင်ႁဝ်းၼႃႇ။ ၵႂၢမ်းၶွင်ႁဝ်းၼႆႉ ဢမ်ႇမီးဢထိပ်ႉပႄႇ သၽေႃးသင် ၸၢင်ႈလၢတ်ႈ။ ၵႂၢမ်းၶွင်ထႆးၶဝ် ႁွင်ႉဝႃႈၵူၼ်း၊ ၵႂၢမ်းၶွင်ထႆးၶဝ် ၵူၼ်းၼႆႉ ၶဝ်ႈၸႂ်ယူႇၼႃႇ။ ၵူၼ်းၼၼ်ႉၼႃႇ မၼ်းမေႃႁဵတ်းဢၼ်လီဢၼ်ႁၢႆႉ လေႃးလေးၵၼ်ဝႃႈၵူၼ်းၼႃႇ။ လီၵေႃႈမၼ်းႁဵတ်း ႁၢႆႉၵေႃႈမၼ်းႁဵတ်းၼႃႇ။ ဢၼ်ၼႆႉဝႃႈၵူၼ်း ၵႂၢမ်းၶွင်ထႆး ၶဝ်ႈၸႂ်ၵေႃႈၸႂ်ယူႇၼႃႇ။ ၵႂၢမ်းၶွင်ထႆး ၵူၼ်းဢၼ်ၼၼ်ႉ တီႈပေႃးမၼ်းၼႃႇ လႆႈၸၢင်ႈလၢတ်ႈၵၼ် ၼေႃႈ။ ၵမ်းၼႆႉ ပေႃးဢဝ်ပႃႇလိဝႃႈၼႆႉ ၵူၼ်းဢၼ်ဝႃႈမႃးပႃႇလိ ပႃႇလိၼႆႉ မီးဢၼၵ်ႉ ဢထိပ်ႉပႄႇ သၽေႃး ပွၵ်ႈၵႂၢမ်းၶွင်ႁဝ်းၼႆႉ။ ၵူၼ်းဢၼ်ဝႃႈၼၼ်ၼႆႉ ႁွင်ႉၵပ်းဢၼ်လႂ်မႃး၊ ႁွင်ႉၵပ်းဝႃႈမၼ်းမီးမိုဝ်း။ ပေႃးၼႆၸိုင် လိင်းၶဝ်မီၶဝ်ၼၼ်ႉၵေႃႈ မီးမိုဝ်းယူႇၼႃႇ၊ လိင်းလႄႈမီၼၼ်ႉၵေႃႈ တေႃႈလီဝႃႈၵူၼ်းယူႇ။ မၼ်းမီးတိၼ်သွင်ၶွၼ်ႈၼႆႉ မေႃၵႂႃႇမေႃပႆ။ ပေႃးၼႆ ၵႆႇၶဝ်ပဵတ်းၶဝ်ၵေႃႈ တေမီးတိၼ်သွင်ၶွၼ်ႈ မေႃၵႂႃႇမေႃပႆယူႇ။ ၵႆႇလႄႈပဵတ်းၼၼ်ႉၵေႃႈ တေႃႈလီၵႂၢမ်းဝႃႈၵူၼ်းယူႇ။ မၼ်းမေႃၶိုၼ်ႈၵၢင်ႇၶိုၼ်ႈၵျွင်း။ ပေႃးၼႆၸိုင် မႅဝ်းၵေႃႈမေႃၶိုၼ်ႈၵၢင်ႇၶိုၼ်ႈၵျွင်းယူႇ၊ ၵႆႇၵေႃႈမေႃၶိုၼ်ႈၵၢင်ႇၶိုၼ်ႈၵျွင်းယူႇၼႃႇ။ ၵႆႇၶဝ်မႅဝ်းၶဝ်ၸိူဝ်းၼၼ်ႉၵေႃႈ သမ်ႉလီဝႃႈၵူၼ်းယူႇၼေႃႈ။ မၼ်းမီးၶူၼ် မီးၶူၼ်ႁူဝ်ၶူၼ်တူဝ်၊ ၶူၼ်မႃသမ်ႉၼမ်လီမၼ်း၊ မႃၼၼ်ႉၵေႃႈ သမ်ႉလီဝႃႈၵူၼ်းယူႇၼေႃႈ။ မၼ်းမီးတိၼ် တိၼ်ဝူဝ်း တိၼ်ၵႂၢႆးၶဝ် ၸိူဝ်းတိၼ်မႅင်းတြႃးၶဝ် မႅင်းၶၢတ်ႇၶဝ်လႄႈ သမ်ႉၼမ်လီမၼ်းၼႃႇ၊ ၶဝ်ၸိူဝ်းၼၼ်ႉၵေႃႈ လီဝႃႈၵူၼ်းယူႇ။ မၼ်းမီးၼိူဝ်ႉမီးၼင် မၼ်းၼႆႉ ၼင်တၢင်းသမ်ႉၼႃႇၵူၼ်းၼႃႇ၊ ၼိူဝ်ႉတၢင်းသမ်ႉၼႃႇၵူၼ်း၊ တၢင်းၼၼ်ႉသမ်ႉလီဝႃႈၵူၼ်း ၵူၼ်းၼႆႉၵဝ် ၵူၼ်းၼႃႇ ၸၢင်ႈႁွင်ႉၵပ်းဢၼ်လႂ်မၼ်း ပိူၼ်ႈႁွင်ႉၵပ်းၸႂ်မၼ်းၼႆႉ ၼႃႈၵၢၼ်တႃငၢၼ်းမၼ်းၼႃႇ။ ဢၼ်ၼၼ်ႉႁွင်ႉဝႃႈၵူၼ်း။ ၼႂ်းၼႃႈႁိူၼ်းၼႆႉ ၼႃႈလူၵ်ႈၼႆႉ ၵႂၢမ်းထႆးဝႃႈၼႃႈလူၵ်ႈၼေႃႈ။ ၵႂၢမ်းႁဝ်းၼႆႉ မီးၵႂၢမ်းၶွင်ႁဝ်းၸဝ်ႈမၢၵ်ႇ မႃးၼႃႈငရၢႆး ငရဵၼ်း ႁဝ်းမၢၵ်ႇငရၢႆး ႁဝ်းၵေႃႈၵေႃႈလီၵႂႃႇမိူၼ်ငရၢႆးၼႃႇ။ ဢမ်ႇႁူႉ မၢၼ်ႈၵေႃႈပၢႆႈ ဢမ်ႇႁူႉၵႂႃႇၼႃႇ မၢၼ်ႈပဵၼ်မၢၼ်ႈ မၢၼ်ႈငိူဝ်ႈမၢၼ်ႈငႃႉ ဢဝ်ၸိူင်ႉၼၼ်ၵေႃႈ ၶဝ်ႁူႉ ငရဵၼ်းၼႆႉ ၵေႃႈ မၼ်းၶဝ်ၵေႃႈႁူႉၵႂႃႇၼႃႇ မၢၼ်ႈငိူဝ်ႈမၢၼ်ႈငႃႉၼႆႉ ငရဵၼ်းၼႃႇ ၵဝ်လိူတ်ႇမႆႈ မၼ်းၵေႃႈမႃးၼႆၼႃႇ ၵဝ်လိူတ်ႇမႆႈ။ ၵမ်းၼႆႉ ထႆးၵေႃႈ ၵေႃႈပဵၼ် ၼႃႈလူၵ်ႈၼႆႉ ထၢမ်တီႈထႆး ၼႃႈလူၵ်ႈၵေႃႈ ပွင်ႇၸႂ်ၼႆ ထၢမ်တီႈထႆးၼႆႉ ထႆးၶဝ်တေလႆႈမီးၼႆႉ ၼင်ႇၼၼ်ၼႆႉ ၼႃႈလူၵ်ႈၼႆႉၼႃႇ ထႆးဢမ်ႇႁူႉၵွင်ႈၶီႈၵွင်ႈၸူတ်းသင် ၶဝ်ႁူႉၸၵ်းတီႈၵႂႃႇ ပိူၼ်ႈဝႃႈ ၼႃႈလူၵ်ႈၶဝ် ၼႃႈလူၵ်ႈဝႆႉၵွၼ်ႇၼႃႇ ႁူႉသင် ၼႃႈလူၵ်ႈဢႃႈ လူၵ်ႈၵၼ်ဝႃႈ လုၵ်ႉၸတိ ဢေးတေၼႃႇတိ လုၵ်ႉ လုၵ်ႉၵၼ်ဝႃႈၼၼ် တၢႆၵိူတ်ႇ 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 တၢႆၵိူတ်ႇယူႇၼႆႉၼႃႇ ၼေႃႈ တၢႆၵိူတ်ႇ တၢႆၵိူတ်ႇၼႆႉ တၢႆၵိူတ်ႇ တၢႆၵိူတ်ႇယူႇ ဝၼ်းဝၼ်းၶိုၼ်းၶိုၼ်း ၼႆႉ ၵူႈၶိင်ႇၵူႈယၢမ်း ၽႂ်ၼႃႇ တၢႆၵိူတ်ႇ တၢႆၵိူတ်ႇ ၽႂ်ၼႃႇ ၼႆႉ ၼၼ်ႉၼႃႇ ၼႃႈ ဢၼ်ၼၼ်ႉၼႃႇ ဢမ်ႇမီးတီႈၵိုတ်းတီႈလိူဝ်ၼႆႉ တၢႆၵိူတ်ႇ တၢႆၵိူတ်ႇ ၽႂ်ၼႃႇ ဢမ်ႇမီးတီႈၵိုတ်းတီႈလိူဝ်ၼႆႉ မိူင်းၼႃႈလူၵ်ႈၵၼ်ဝႃႈၼၼ်ႉ တၢႆၵိူတ်ႇ ၽႂ်ၼႃႇၼႃႇ ၼိုင်ႈၼႃႇရီႇ တၢႆပဵၼ် 40-50 ပွၵ်ႈ ၵိူတ်ႇၵေႃႈၵိူတ်ႇ 40-50 ပွၵ်ႈ ၼေႃႈ ၶွင်ဝႃႈၼႃႈလူၵ်ႈ တၢႆၵိူတ်ႇ တၢႆၵိူတ်ႇ ၽႂ်ၼႃႇ ၼႆႉၶွင်ဝႃႈၼႃႈလူၵ်ႈ။ မႃးႁၢင်ႈၵၼ်ၼႆႉ ပရိသၢတ်ႈၼႆႉ ပိၵ်ႉ ဢသုရိၵၢႆႇ ဢသုရိၵၢႆႇၼႆႉမႃး ဢသုရိၵၢႆႇၼႆႉ ပဵၼ်ၽူၼ်ၼႆႉ မၼ်းၼႆႉ မၼ်းပဵၼ်ၽူၼ်ၼႃႇ မိူဝ်ႈၵၢင်ဝၼ်းၼႆႉ မၼ်းပဵၼ်ၽီ ႁပ်ႉပျေႃႇပျေႃႇမူၼ်ႈမူၼ်ႈ ၶၢမ်ႇၸၢတ်ႈၶၢမ်ႇထႅင်ႈၼႆႉ မူၼ်ႈၸွမ်း ပေႃးၵၢင်ၶိုၼ်းမႃး ႁပ်ႉၵႂႃႇယူႇတီႈၼႃႈလူၵ်ႈ တၢႆၵိူတ်ႇ တၢႆၵိူတ်ႇ ၽႂ်ၼႃႇၼၼ်ႉၼႃႇ။ ၼႆႉၵေႃႈ ဢသုရိၵၢႆႇ။ ၶၢမ်ႇၽွင်ႈၵၢင်ၶိုၼ်းမႃးၼႆႉ ႁပ်ႉပျေႃႇပျေႃႇမူၼ်ႈမူၼ်ႈ ၵၢင်ဝၼ်းမႃး ၵႂႃႇယူႇတီႈၼႃႈလူၵ်ႈ ပဵၼ်ၽူၼ်ၵၢင် ပဵၼ်ၽူၼ်မႃးၸိူင်ႉၼၼ် ႁွင်ႉဝႃႈ ဢသုရိၵၢႆႇ ပဵၼ်ၽူၼ်။ လိူၼ်မႂ်ႇမႃး ၸၢင်ႈၸေးၵိၼ်ၸၢမ်းၸၢင်ႈ မိူၼ်ၼင်ႇၽီ၊ လိူၼ်လွင်ႈမႃး ၸၢင်ႈမီးၼႂ်းၼႃႈလူၵ်ႈ၊ လိူၼ်လွင်ႈမႃး ၸၢင်ႈၸေးၵိၼ်ၸၢမ်းၸၢင်ႈ ၽီၵူၼ်း မိူၼ်ၼင်ႇၵူၼ်း၊ လိူၼ်မႂ်ႇမႃး ၸၢင်ႈမီးၼႂ်းၼႃႈလူၵ်ႈ။ ပဵၼ်ၵၢပ်ႇပဵၼ်ၶိုၼ်းၸိူင်ႉၼၼ် ႁွင်ႉဝႃႈ ဢသုရိၵၢႆႇ။ ၵႂၢမ်းႁဝ်းဝႃႈ ပဵၼ်ၽူၼ် ပဵၼ်ၽူၼ် ၵမ်းႁႆႈၵမ်းၶူဝ်ၼႆႉ တီႈတႄႉၼႃႇ ၵမ်းႁႆႈၵမ်းၶူဝ် ၵမ်းတုၵ်ႉၶ ၵမ်းပျေႃႇဢေႃႈ။ ဢၼ်ႁႆႈၼၼ်ႉပဵၼ်တုၵ်ႉၶ ဢၼ်ၶူဝ်ၼၼ်ႉပဵၼ်ပျေႃႇ။ ပဵၼ်ၽူၼ် ၵမ်းႁႆႈၵမ်းၶူဝ် ၵမ်းတုၵ်ႉၶ ၵမ်းပျေႃႇဢေႃႈ။ ဢၼ်ၼၼ်ႉႁွင်ႉဝႃႈ ဢသုရိၵၢႆႇ။ ပဵတ်ႉၼႆႉ ပဵတ်ႉၼႆႉ ပဵတ်ႉၸႃႇၼၼ်ႉ ႁွင်ႉ ဢုတ်ႉၸႃႇ ပိတ်ႉၸတိတိ ပိတ်ႉၸႃႇၼၼ်ႉ၊ ပိတ်ႉၸႃႇယတိ ဢေးတေၼႃႇတိ ပိတ်ႉၸႃႇၼၼ်ႉ၊ ပိတ်ႉၸႃႇယတိၼႃႇ ပိတ်ႉၸႃႇယတိၼႃႇ ဢုတ်ႉၸႃႇ ဢမ်ႇမီးၶူဝ်း ဢမ်ႇမီးတၢင်းၵိၼ် ဢမ်ႇမီးတၢင်းလူႉ ယူႇၸွမ်းပႃႇမႆႉ ပႃႇတွၵ်ႇ ပႃႇႁဵဝ်ႈ လုၵ်ႉလဝ်ႈ ႁူၺ်ႈႁွင်ႈ ပႃႇႁဵဝ်ႈ သၢင်ႇၶႅင်ႇ ႁိမ်းမၢၼ်ႈတၵႃႇႁဝ်းၼႆႉ ၼမ်ၼႃႇၼႃႇ။ ၵမ်ႈၽွင်ႈၵေႃႈ ႁဵတ်းၶဵင်ႇဢၼ်ၼႆႉဝႆႉမၼ်းၼႆႉၼႃႇ၊ ႁဵတ်းၶဵင်ႇဢၼ်ၼႆႉဝႆႉ မၼ်းၸဝ်ႈမိူင်းႁဝ်း ၸိူင်ႉၼႆၼႃႇ။ ပဵၼ်ၼၼ်ၼႃႇ ႁွင်ႉဝႃႈၸၢင်ႈၶီ ႁွင်ႉဝႃႈပဵၼ် ႁွင်ႉဝႃႈပဵၼ်ၸႃႇ ပႃႇလိဝႃႈ ဝိၼိပႃႇတိၵႃႇ ဝိၼိပႃႇတိၵႃႇၼႆႉ ႁွင်ႉဝႃႈၽီ တိၽီဢသုရိၵေႇ ဢသုရိၵေႇ ၽီပိၼ်ႈၽူၼ်ၼႆဝႃႈၼႃႇ။ ဢမ်ႇမီးႁိူၼ်း ဢမ်ႇမီးယေး ယူႇၸွမ်းလုၵ်ႉလဝ်ႈ ႁူၺ်ႈႁွင်ႈ ၽၢၵ်ႇၽိုၵ်း လုၼ်ႈပူၵ်ႇ ငဝ်ႈမႆႉငဝ်ႈသွမ်ႇ ၵူၼ်းတင်းလၢႆ ၶဝ်ဢမ်ႇႁူႉလီပွင်ႇမၼ်း ၵႂႃႇဝႆႈယူႇၸူးၸွမ်း ၸွႆႈထႅမ်ႁဝ်းၵႃႈ ႁႂ်ႈႁဝ်းၶႃႈလႆႈလီလႆႈၵိၼ်ၼႆၵေႃႈ လႆႈလီၵၼ်။ တေႃႇၵႃႈႁိူၼ်းမၼ်းၵေႃႈ ဢမ်ႇမီး မၼ်းၸင်ႇမႃးၸွႆႈထႅမ်ႁဝ်း သုမ်းၶဝ်ႈသုမ်းၽၵ်းႁဝ်းဝႆႉၼႃႇ။ ႁိူၼ်းမၼ်းၵေႃႈ ဢမ်ႇမီးလူး ႁိူၼ်းၵေႃႈ မၼ်းမေႃႁဵတ်း ၶူဝ်းၼုင်ႈၸၢဝ်းမႂ်ႇၵေႃႈ မၼ်းမီး။ ဢၼ်ၼၼ်ႉပဵၼ် တႆးဝႃႈ ၽီၸူၵ်းႁူင်ၸူၵ်းႁၢႆ ၼၼ်ႉၵေႃႈ ၽီပိတ်ႉၸႃႇ။ ပိတ်ႉၸႃႇ မၼ်းမီးထႅင်ႈဢၼ် ပိတ်ႉၸႃႇ ပိတ်ႉၸႃႇ ၵၢၼ်ၵႂႃႇ ၽၢင်လူင်ၵႂႃႇၼၼ်ႉ ဢၼ်ႁွင်ႉ ပိတ်ႉၸႃႇ ပိတ်ႉၸႃႇ ဢုတ်းယၢၵ်ႈ ဢမ်ႇလႆႈၵိၼ် ဢမ်ႇလႆႈၼုင်ႈ ဢမ်ႇလႆႈၼွၼ်း တီႈလီတီႈငၢမ်း ဢၼ်ၼၼ်ႉႁွင်ႉ ပိတ်ႉၸႃႇ ပိတ်ႉၸႃႇ။ လႆႈၵိၼ်တင်းဝၼ်းတင်းဝၼ်း မၢင်ဝၼ်းၵေႃႈလႆႈၵိၼ်ၼိူဝ်ႉ ဢႃႇႁႃႇရ ဢႃႇႁႃႇၼႆႉ မၢင်ဝၼ်းၵေႃႈလႆႈၵိၼ် ၼၼ်ႉႁွင်ႉ ၸိတၵိတ်ႉၸႃႇ ၼေႃႈ။ ၵူၼ်းၼႆႉၵေႃႈ ႁွင်ႉၸွမ်းၼႃႈၵၢၼ်ၼိုင်ႈၼႃႇ။ ၵမ်းၼႆႉ တိသႃႇၼႃႇ တိသႃႇၼၼ်ႉ ၽၢင်လူင်ၵႂႃႇၼႃႇ၊ တိသႃႇၼၼ်ႉ ၽၢင်လူင်ၵႂႃႇ၊ ပႆသွင်တီႈၼၼ်ႉ ၽၢင်လူင်ၵႂႃႇယဝ်ႉၼႃႇ၊ ပႆသီႇတီႈၼၼ်ႉ ၽၢင်လူင်ၵႂႃႇ၊ ဢဝ်တင်းယၢမ်းမၼ်းၵႂႃႇ ဢမ်ႇတၼ်းၼိုင်ႈၵႂႃႇ ၸိူင်ႉၵူၼ်းၼႆႉ။ ဢၼ်ၼၼ်ႉႁွင်ႉ တိသႃႇ။ ၼႂ်းၶဝ်သီႇဢၼ်ၼႆႉ ႁွင်ႉဝႃႈၸိူင်ႉၼႆ ဢပႃႇယ။ ဢပႃႇယၼႆႉ ပွင်ႇၸိူင်ႉၼႆ ၶဝ်ၼႆႉ တႃႇတေႁဵတ်းၽႃႈတၢင်ပွင်တၢင်းလီ ၵွင်းမူးၵုသူဝ်ႇၼႆႉ ၶဝ်ဢမ်ႇႁဵတ်း။ ပၵတိ မၼ်းၵိူတ်ႇမႃးၼႂ်းတူဝ်ၶဝ်ၼႆႉ ပဵၼ်မႃးၼႂ်းတူဝ်ၶဝ်ၼႆႉၵွၼ်ႇ။ ဢၼ်သိၼ်သီႇလ ႁႃႈသိၼ် ၶဝ်ဝူဝ်းၶဝ်ၶႂၢႆးၶဝ် မီးသိၼ်သီႇလၼႃႇ ၶဝ်ဢမ်ႇႁူႉၸၵ်း ပႃႇၼႃႇတိပႃႇၵေႃႈ ၶဝ်ဢမ်ႇႁူႉၸၵ်း။ ပၵတိၶဝ် ၸိူင်ႉၼၼ် ႁဵတ်းပႃႇၼႃႇတိပႃႇ။ ဢတိၼ်ႇၼတႃႇၼႃႇယၵေႃႈ ၶဝ်ဢမ်ႇႁူႉၸၵ်း။ ပၵတိၶဝ် ၸိူင်ႉၼၼ် ႁဵတ်းဢတိၼ်ႇၼတႃႇၼႃႇ။ ၵႃႇမေႇသု မိတ်ႉသႃႇတရႃး ဢိူဝ်ႈ ဝႃႈ ၶဝ်ၵေႃႈဢမ်ႇႁူႉၸၵ်း။ ပၵတိၶဝ် ၸိူင်ႉၼၼ် ႁဵတ်းၵႃႇမေႇသုၼႃႇ ၶဝ်ၸိူင်ႉၼႆ သိၼ်ယူႇ ပၵတိသီႇလၼႃႇ။ ၵမ်းၼႆႉ မုသႃႇဝႃႇတ ပႅတ်ႉပဵၼ်လႅၼ်ပဵၼ်လၢပ်ႇ ပိူၼ်ႈလဵင်ႉႁႂ်ႈဝူဝ်းၵႂၢႆးၵေႃႈႁဵတ်း ဢမ်ႇႁဵတ်းၼႆ မၼ်းပဵၼ်မုသႃႇဝႃႇတၼႆ ၶဝ်ၵေႃႈဢမ်ႇႁူႉ ဢမ်ႇႁူႉ ၶဝ်သမ်ႉၵမ်ယူႇ ၼၼ်ႉၵေႃႈ ပၵတိသီႇလ။ သုရႃႇမေႇရယၼႆႉ ဝူဝ်းၵႂၢႆးမဝ်းလဝ်ႈမဝ်းၵႅပ်ႈ မဝ်းယႃႈမႃႉယႃႈၽဵၼ်ႇ ၼႆၵေႃႈမီး ဢမ်ႇမီးၼႆ သိၼ်သီႇလ သုရႃႇမေႇရယၼႆႉ ၶဝ်ၵိၼ်ၵျၢင်ႉၵမ်လႆႈယူႇ။ ဢၼ်ၼၼ်ႉ ၶဝ်ဝႃႈ ပၵတိသီႇလ သိၼ်ဝူဝ်းသိၼ်ၵႂၢႆး။ သိၼ်ဝူဝ်းသိၼ်ၵႂၢႆး ၵူၼ်းႁဝ်းတင်းသဵင်ႈတင်းလူင် ပေႃးဢမ်ႇႁူႉၸၵ်း လႆႈၵမ်ယူႇၼၼ်ႉၵေႃႈ ၶဝ်ၵေႃႈပဵၼ်သိၼ်ဝူဝ်းသိၼ်ၵႂၢႆးၼၼ်ႉ။ ပႃႇၼႃႇတိပႃႇၼႆႉ ႁဵတ်းသင်ၼႆ ပႃႇၼႃႇတိပႃႇ ဢတိၼ်ႇၼတႃႇၼႃႇၼႆႉ ပွင်ႇၸႂ်ဝႃႈ ဢတိၼ်ႇၼတႃႇၼႃႇ။ ၵႃႇမေႇသုၼႆႉ ပွင်ႇၸႂ်ဢမ်ႇႁူႉၼႆႉ ပေႃးဢမ်ႇႁူႉလႄႈ ၶဝ်သမ်ႉၵမ်ယူႇယဝ်ႉ ၵမ်ယူႇ ယိပ်းယူႇသမ်ႉ ၸၢင်ႈၵမ် ပၼ်ယူႇၸိူင်ႉၼင်ႇပိူၼ်ႈၼၼ်ႉၼႆၵေႃႈ ၶဝ်ၵေႃႈပဵၼ်ၼင်ႇႁူႉၼင်ႇၵႂၢႆး။ ၼၼ်ႉ ပုတ်ႉထၸဝ်ႈဝႃႈႁိုဝ်ၼႆ သီႇလပတုပတႃႇ ၵူႈၵႂၢႆးမီးသိၼ်သီႇလ ၵူၼ်းဢမ်ႇမီးသိၼ်သီႇလ ဢၼ်ၵမ်သိၼ်သီႇလ မီးဢတ်ႉတတိတ်ႉထိလူင်ၼႆ ၽႃႇႁွမ်းၸွမ်းၸႂ် သူၸဝ်ႈၵႂႃႇၵမ်သိၼ်သီႇလၼႃႇ ဢၼ်ၼၼ်ႉႁွင်ႉ သီႇလပတုပတႃႇ။ ၵူၼ်းမီးသိၼ်ဢၼ်ၼၼ်ႉၵေႃႈ ႁွင်ႉဝႃႈ သိၼ်ဝူဝ်းသိၼ်ၵႂၢႆး၊ ၵႂၢႆးမီးသိၼ်ၼၼ်ႉၵေႃႈ ႁွင်ႉဝႃႈ သိၼ်ၵူၼ်းဢၼ်ၼၼ်ႉၼေႃႈ သီႇလပတုပတႃႇ။ ၸႃႉၵႃႈလႆႈမႃး သၽေႃးတြႃးၸိူဝ်းၼႆႉ တီႈဢပႃႇယသီႇပုင်ႇမီးၼႆႉ တႃႇတေႁဵတ်းသၢင်ႈႁၢင်ႈၵႂႃႇ ပႃႇၼႃႇတိပၢတ်ႈ ယႃႇပိူၼ်ႈတၢႆ၊ ပေႃးဢဝ်ပိူၼ်ႈတၢႆ ပိူၼ်ႈဢဝ်ၵဝ်တၢႆ ၽူႈၵွင်ႈဢမ်ႇႁူႉ ဢမ်ႇႁူႉၼႆ ၶဝ်သမ်ႉမီးယူႇ ပွင်ႇဝႃႈ ၶဝ်ဢမ်ႇမေႃႁဵတ်း ၶဝ်မေႃႁဵတ်း ပၵတိၶဝ် ၸိူင်ႉၼႆဝႆႉႁင်းၶဝ်ၵူၺ်း၊ ၶဝ်မေႃငိူင်ႉ ၶဝ်မေႃဝဵၼ်း ပၵတိၶဝ် ၸိူင်ႉၼႆဝႆႉႁင်းၶဝ်။ ဢၼ်ၼၼ်ႉႁွင်ႉဝႃႈ ဢပႃႇယ ၵုင်ႇမီး။ ဢပႃႇယၼႆႉ လွင်ႈၵၢင်တူဝ်ၸႂ် တႃႇတေႁဵတ်းသၢင်ႈႁၢင်ႈပွင်ၵၢင်ၸၢင်ႈ ၼႆႉၵေႃႈ မူႇသု ၵုသူဝ်ႇ တႃႇၼ သီႇလ ၼူၵ်ႉဢွၼ်ႇၼၼ်ႉ ပေႃးမၼ်းမီးလုၵ်ႈမႃးၵၢပ်ႈၵၢပ်ႈယူႇႁေ မႃးလဵင်ႉလုၵ်ႈမၼ်းယူႇ မၼ်းၵေႃႈႁူႉၼႃႇ မၼ်းပဵၼ်တႃႇၼ မၼ်းၵေႃႈယိုၼ်ႈလူင်းၼႆႉၶဝ်ၵၼ် ဢမ်ႇႁူႉသေ မၼ်းသမ်ႉယိုၼ်ႈၼႆႉၵၼ်ယူႇ။ ပၵတိမၼ်း တိုၵ်ႉပဵၼ်မႃး တႃႇၼႁင်းမၼ်း။ ႁဝ်းၵေႃႈ ပေႃးႁဵတ်းတႃႇၼ ႁဝ်းဢမ်ႇမီး ဢမ်ႇမေႃမုင်ႈမွင်းတၢင်းၼႃႈႁေၼႆႉ ၼင်ႇႁိုဝ်တေၵတ်းတေယဵၼ် တႃႇၼပၢၼ်လုမ်းၼႃႇ ၼင်ႇႁိုဝ်တေပဵၼ်လိၵ်ႈတၢင်း ၵႂႃႇမိူဝ်းမႃး ၽူဝ်ႇၼိပ်ႉပၢၼ်ႇၵတ်းယဵၼ် ႁဝ်းဢမ်ႇႁူႉႁေ ႁဝ်းလႃႈလီလူႇလႃႈလီတၢၼ်းၵႂႃႇ မိူၼ်ၼူၵ်ႉဢၼ်ၵၢပ်ႈယူႇ တေလႆႈမႃးလဵင်ႉလုၵ်ႈမၼ်း ၼႂ်းႁင်းဢၼ်ၵူၺ်းၵဝ်ႇ။ ၼၼ်ႉ တႃႇၼၼၼ်ႉ တီႈဝႃႈၼႆႉ တႃႇၼပတုပတႃႇ တႃႇၼ တႃႇၼဢတ်ႉတတိတ်ႉထိၼႃႇ။ ပေႃးႁူႉၸၵ်းဝႃႈ ဢေႃႈ တႃႇၼတိတ်ႉထိ ၶူဝ်းၶွင် တီႈလႆႈတင်းသဵင်ႈတင်းလူင် ဢမ်ႇၸႂ်ႈၶူဝ်းၶွင်ၵဝ် ပဵၼ်ဢၼ်ၸႃႉလူင်၊ ၵဝ်တေဢဝ်ၵႂႃႇယိုၼ်ႈၵႂႃႇၼႅင်ႇ ဢဝ်ပၼ်ပိူၼ်ႈ ယႃႇၵႃႉပႆ မိူၼ်ဢမ်ႇၼႅင်ႇ ၸဝ်ႈမုၼ်ၸဝ်ႈသၢင်ႇ ၸဝ်ႈၸၢၼ်း ၽြႃးပဵၼ်ၸဝ်ႈၶဝ် ၸႃႉၵႂႃႇယဝ်ႉၼႆႉ ႁႂ်ႈၵဝ်ပေႃးဢွၵ်ႇပူၼ်ႉမိူဝ်း ဢတ်ႉတတိတ်ႉထိလူင်ၼၼ်ႉ ႁႂ်ႈၵဝ်ပေႃးဢွၵ်ႇပူၼ်ႉမိူဝ်း လူတ်းၶၼ်ၵႂႃႇၽႂ် ဝႃႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၵၼ်ၽႂ်ၽႂ်။ ပေႃးႁဝ်းမုင်ႈမွင်း သုတ်းၸႃႉ ဢၼ်ၼႆႉ ႁၼ်ထိုင်ႁဝ်းႁဵတ်းၼႆႉ ဢၼ်ၼၼ်ႉပဵၼ်ၶူဝ်းၶွင်ၵူၼ်း ၵူၼ်းဢၼ်ဝႃႈၼၼ်ႉ ႁွင်ႉဝႃႈ သတ်ႉတဝႃႇၵူၼ်း။ သတ်ႉတဝႃႇၼႆႉ မီးဝႆႉၸဵတ်းတီႈၼႃႇ။ သတ်ႉတဝႃႇသ ယူႇလၢႆၼႂ်းသတ်ႉတဝႃႇသၼႃႇ။ သတ်ႉတဝႃႇသ သတ်ႉတၼႆႉၸဵတ်း ဢႃႇဝႃႇသၼႆႉ တီႈယူႇ ႁွင်ႉဝႃႈ သတ်ႉတဝႃႇ တီႈယူႇၸဵတ်းတီႈၼႃႇ။ ၼိုင်ႈၼႆႉ တီႈယူႇၼရူၵ်ႉၼႃႇ မိူင်းငရၢႆးၼႃႇ ၼရူၵ်ႉၼႃႇ တီႈၼိုင်ႈ။ သွင် ဢသူႇရၵၢႆၼႃႇ မိူၼ်ၵၼ် တီႈၼိုင်ႈ။ သၢမ်ၼႆႉ ပဵတ်ႉတႃႇ တိုၵ်းယၢပ်ႇၼႃႇ မႃးတီႈသၢမ်။ သီႇၼႆႉ တိရိသၢၼ်ႇ ၶႂၢင်ၶႂႃ ၼၼ်ႉၼႃႇ မႃးတီႈသီႇ။ ႁႃႈ မၼု ၵူၼ်း မႃးတီႈႁႃႈ။ ႁူၵ်း တေႇဝ ၼႆႉ မႃးတီႈႁူၵ်း။ ၸဵတ်းၼႆႉ ရူႇပ ဢရူႇပ ၶျွမ်းၽူမ် မႃးတီႈၸဵတ်း။ ၼႂ်းၸဵတ်းတီႈၼႆႉ ပဵၼ်ၽွင်ႈဝႃႈ သတ်ႉတဝႃႇသ တီႈယူႇၸဵတ်းတီႈ။ ၵူၼ်းႁဝ်းၼႆႉ မႃးယူႇၼႂ်းၸဵတ်းတီႈၼႆႉ မႃးယူႇတီႈႁႃႈၼႃႇ။ ပေႃးၵႂႃႇယူႇတီႈသီႇ ယူႇတီႈႁူၵ်း၊ ပေႃးၵႂႃႇယူႇတီႈသၢမ် ယူႇတီႈၸဵတ်း။ ပေႃးပဵၼ်တီႈၸဵတ်းၼၼ်ႉ ၼႂ်းၸဵတ်းတီႈၼႆႉ ပဵၼ်တီႈယူႇၶဝ် ပဵၼ်တီႈယူႇၽႂ်ၼႆ ပဵၼ်တီႈယူႇသတ်ႉတဝႃႇ၊ သတ်ႉတဝႃႇၼႆႉ ပဵၼ်ၽႂ်ၼႆ။ ၼိုင်ႈ ရူႇ သွင် ဝိၺ်ႇၺၢၼ်ႇ၊ သၢမ် ဝေႇတၼႃႇ၊ သီႇ သင်ႇၶႃႇရ၊ ႁႃႈ သၺ်ႇၺႃႇ။ တင်းမူတ်းၼႆႉ မႃးႁူမ်ႈၵၼ် မီးရုပ်ႈၼၢမ်ႇ။ ရုပ်ႈမၼ်းဢၼ်ၼိုင်ႈ ၼၢမ်ႇမၼ်းသမ်ႉသီႇဢၼ်။ မႃးႁူပ်ႉထႅင်ႈၵမ်းၼိုင်ႈ ၼၢမ်ႇမၼ်းၼၼ်ႉ မီးဝေႇတၼႃႇလႄႈ ဝိၺ်ႇၺၢၼ်ႇ။ မႃးႁူပ်ႉထႅင်ႈၵမ်းၼိုင်ႈ မၼ်းမီးရုပ်ႈလႄႈ တင်းၼၢမ်ႇ သွင်ဢၼ်ၼႆႉ ႁွင်ႉဝႃႈရုပ်ႈၼၢမ်ႇ။ ဢၼ်တီႈယူႇရုပ်ႈၼၢမ်ႇၼၼ်ႉ မီးၸဵတ်းတီႈၼႃႇ။ ဢၼ်ၸဵတ်းတီႈၼၼ်ႉ ပေႃးမၼ်းၵႂႃႇမီးယူႇၵႃႈတီႈမိူင်းငရၢႆး ႁွင်ႉဝႃႈငရၢႆးၼႃႇ။ ပေႃးမၼ်းၵႂႃႇမီးယူႇတီႈဢသုရိၵၢႆၼၼ်ႉ ႁွင်ႉဝႃႈဢသုရိၵၢႆၼႃႇ။ ရုပ်ႈၼၢမ်ႇသွင်ဢၼ်ၼၼ်ႉ ပေႃးမၼ်းၵႂႃႇမီးယူႇတီႈပိတ်ႉၸႃႇၼၼ်ႉၵေႃႈ ၵႂႃႇဢိုပ်းယူႇတီႈပိတ်ႉၸႃႇ သမ်ႉႁွင်ႉဝႃႈပိတ်ႉၸႃႇ။ ပေႃးမၼ်းၵႂႃႇမီးယူႇတီႈမႃ တီႈမႅဝ်း တီႈၵႆႇ တီႈတိရၸၢၼ်ႇၼၼ်ႉ သမ်ႉႁွင်ႉဝႃႈမႃမူ မႃမႃႉ မႅဝ်း ပိတ်ႉၸႃႇ။ ပေႃးမၼ်းမီးယူႇတီႈၵူၼ်းၼၼ်ႉ သမ်ႉႁွင်ႉဝႃႈၵူၼ်းၼႃႇ ရုပ်ႈၼၢမ်ႇ ရုပ်ႈၵၢမ်ႇၸဝ်ႈၵူၼ်းၼၼ်ႉ။ ပေႃးမၼ်းၵႂႃႇမီးတီႈၽီၼၼ်ႉ သမ်ႉႁွင်ႉဝႃႈၽီ။ ပေႃးမၼ်းၵႂႃႇမီးတီႈသၢင်ၼၼ်ႉ သမ်ႉႁွင်ႉဝႃႈသၢင်ၼႃႇ။ သတ်ႉတ ဢၼ်ဝႃႈတီႈယူႇရုပ်ႈၼၢမ်ႇၸဵတ်းတီႈ ပွင်ႇဝႃႈၼႆၼေႃႈ။ ၼႂ်းၸဵတ်းတီႈၼႆႉ ႁဝ်းႁႃးယူႇမႃး ပေႃးၸဵတ်းပေႃးၸဵဝ်းၼႃႇ ၸဵတ်းတီႈမူတ်းယဝ်ႉၼႃႇ။ ၵမ်းၼႆႉ ႁႂ်ႈႁူႉၸၵ်းဝႃႈၵူၼ်း ၵူၼ်းၼႆႉ မၼ်းၵေႃႈ ၽွင်ႈၵပ်းၼိူဝ်ႉၵေႃႈဢမ်ႇၸႂ်ႈ၊ ၽွင်ႈၵပ်းၶူၼ်ၵေႃႈဢမ်ႇၸႂ်ႈ၊ ၽွင်ႈၵပ်းမိုဝ်းႁဝ်းၵေႃႈဢမ်ႇၸႂ်ႈၼႃႇ၊ ၽွင်ႈၵပ်းမေႃႈဢဝ်ၽူဝ်ဢဝ်မေးၵေႃႈဢမ်ႇၸႂ်ႈၼႃႇ။ ၸႂ်ႈတီႈမဵဝ်းၼႆႉ ၵူၼ်းဢူၵ်းၵူၼ်းၼႆႉ မၼ်းၽွင်ႈၵပ်းၸႂ် ၽွင်ႈၵပ်းၼႃႈၵၢၼ် တူဝ်လႄႈၵၢၼ်ၸႂ် သွင်ပိူင်။ ၵၢၼ်တူဝ်လႄႈၵၢၼ်ၸႂ်ၼၼ်ႉ ပဵၼ်ၸႂ်ၼႆႉ ၵၢၼ်တူဝ်လႄႈၵၢၼ်ၸႂ် ဢၼ်ႁဵတ်းၵၢၼ်ဢၵုသူဝ်ႇၼႃႇ ႁဵတ်းပႃႇၼႃႇတိပႃႇ ဢတိၼ်ႇၼတႃႇၼႃႇ ၸိူင်ႉ ၵူၼ်းၵေႃႉၼၼ်ႉၼႆႉ ႁွင်ႉဝႃႈၵူၼ်းသင် ပေႃးၼႆ ၵူၼ်းၵေႃႉၼၼ်ႉ ႁွင်ႉဝႃႈၵူၼ်းဢပႃႇယၸိတ်ႉတုၼီႇ။ ပေႃးဢဝ်တေႃးသၼႃႇၼႆႉ ၵူၼ်းသင် ၵူၼ်းငရၢႆး ၵူၼ်းၼရူၵ်ႈၼႃႇ ၵူၼ်းဢသုရိၵၢႆ။ ပေႃးမၼ်းဢဝ်လေႃးၽၼႃႇၼႃႇ မၼ်းႁဵတ်းၵၢၼ်ႁၢင်ႈပွင်ၵၢင်ၸႂ် မၼ်းပဵၼ်သင် ပဵၼ်ၵူၼ်းသင် ပဵၼ်ၵူၼ်းပိတ်ႉၸႃႇ။ ပေႃးမၼ်းဢဝ်မေႃးႁ ဢသုမ်ႇၵုမ်ႇငမ်းၸႂ် ဢမ်ႇႁူႉတီႈပွင်ႇတီႈတူဝ် ႁဵတ်းယူႇဝႃႈ မၼ်းၶိုၼ်းၶိုၼ်း ဢၼ်ၼၼ်ႉပဵၼ်ၵူၼ်းသင် ၵူၼ်းပိတ်ႉၸႃႇၼႆၼႃႇ။ ၵူၼ်းၼၼ်ႉ ၵမ်းၼႆႉ ဢၼ်ၼၼ်ႉၼၼ်ႉၼႃႇ ၶဝ်လေႃးၽ တေႃးသ မေႃးႁႃ ႁဵတ်းႁၢင်ႈပွင်မႃး ပဵၼ်ၶွင်ၼၼ်ႉၼႃႇ ဢၸႃႉၵဝ် ၵဝ်ၼႃႇ ၵဝ်မႃ ၵဝ်မႅဝ်း ၵဝ်ဝူဝ်း ၵဝ်ၵႂၢႆး ၵဝ်ၼႆႉ ၵဝ်ၼႆႉၼႃႇ ၵဝ်ၵႂၢႆးၼၼ်ႉၼႃႇ မၼ်းၵိူတ်ႇမႃး ၵမ်းၼႆႉ ၵူၼ်းဢၼ်မႃးပဵၼ်ၵူၼ်းၼႆႉ မၼ်းပဵၼ်ၵူၼ်းၼႆႉ ၵႂၢမ်းပႃႇလိဝႃႈ မၼုတ်ႉ ဢွၼ်တၢင်းသုတ်း မိူဝ်ႈၵမ်ႇၽႃႇၸႃႇတေႇၵႂႃႇ တေႇမႃး ႁွင်ႉဝႃႈ မၼုတ်ႉၼႃႇ။ မၼုတ်ႉၼႆႉ မၼ်းပွင်ႇဝႃႈသင်၊ မၼုတ်ႉၼႆႉ ႁွင်ႉဝႃႈ ၸႂ်လီၼႃႇ။ ၵူၼ်းၵေႃႉဢၼ်ၸႂ်လီသေပိူၼ်ႈ သတ်ႉတဝႃႇ ၵူၼ်းၸႂ်လီသေပိူၼ်ႈ ႁွင်ႉဝႃႈ မၼုတ်ႉၼႃႇ။ မၼုတ်ႉၼႆႉ ႁွင်ႉၵပ်း မိူဝ်ႈၵမ်ႇၽႃႇၸႃႇတေႇမႃး မၼုတ်ႉၼႆႉ မၼ်းပဵၼ်ထမ်ႇမတႃႇ ပဵၼ်ၶုၼ်လူင်ပိူၼ်ႈ ၼႂ်းၵမ်ႇၽႃႇၼႆႉ။ မၼ်းၼႆႉၵေႃႈ ပဵၼ်ထီႉၼိုင်ႈမၼ်း၊ မၼ်းထီႉၼိုင်ႈမၼ်း ပေႃးဝႃႈ မၼုတ်ႉၼၼ်ႉ ၼပ်ႉႁႃတၢႆၵႂႃႇ ၵမ်းၼႆႉၵေႃႈ မေႃလၢတ်ႈၵႂၢမ်း ၵႂၢမ်းပႃႇလိ ၵႂၢမ်းၶဝ်ၼၼ်ႉ ၸင်ႇမႃးသႂ်ႇၸႂ်ဝႃႈ မၼုတ်ႉသႃႇ ၸႂ်လီယဝ်ႉယဝ်ႉ ဝႃႈၼႆၼႃႇ။ ၸႂ်လီသင်ၼိုင်ႈ ၵုသလေ ထမ်ႇမေၼ ၼ မတီႇတိ မၼုတ်ႉသေႃး ၼႃႇ။ မၼုတ်ႉသ ဢၼ်ဝႃႈ ပွင်ႇဝႃႈသင်ၼႆႉ ၵုသလေ ထမ်ႇမေ ထမ်ႇမေ ဢဝ်ထမ်းသေလႄႈၼႆႉ ၵုသလေ ၼႂ်းၵုသူဝ်ႇၼၼ်ႉ ၼ မတီႇ ၶဝ်လဵၼ်ႈလႄႇယူႇ ဢိတိ တတမႃႇ ၵွပ်ႈပိူဝ်ႈမၼ်းမေႃဢဝ်ထမ်းသေလႄႈ လဵၼ်ႈလႄႇၼႂ်းၵုသူဝ်ႇ ၸိူင်ႉၼင်ႇၼႆ မၼုတ်ႉသေႃး ၸိုဝ်ႈမၼုတ်ႉသေႃး မၼုတ်ႉသႃႇ မၼုတ်ႉသႃႇ တၢင်းႁဝ်းဝႃႈၵူၼ်းၼႃႇ ပႃႇလိဝႃႈ မၼုတ်ႉ မၼုတ်ႉ ဢၼ်ဝႃႈၼၼ်ႉ ၵေႃႉဢၼ်မေႃဢဝ်ထမ်းသင် မေႃဢဝ်တႃႇၼ သီႇလ သေ ႁဵတ်းသၢင်ႈႁၢင်ႈပွင် ယိုၼ်ႈၼႂ်းၵၢမ်ႇမဝႃႇၸရၵုသူဝ်ႇ ပႅတ်ႈသေၼႃႇ။ ပေႃးမေႃဢဝ်တႃႇၼ သီႇလ ဢၼ်ယိုၼ်ႈၼႂ်းၵၢမ်ႇမဝႃႇၸရၵုသူဝ်ႇ ပႅတ်ႈသေယူႇၼၼ်ႉၼႃႇ ၵူၼ်းၵေႃႉၼၼ်ႉ ႁွင်ႉမၼုတ်ႉသႃႇၼႃႇ။ မၼုတ်ႉၵေႃႉၼၼ်ႉ ၼိုင်ႈ မၼုတ်ႉ ပေႃးမၼ်းတၢႆမႃး ၶိုၼ်းပဵၼ်မၼုတ်ႉ။ သွင် တေႇဝ တၢႆဢွၵ်ႇၸၢၵ်ႇၼၼ်ႉၼႃႇ တေပဵၼ်တေႇဝ။ ႁွင်ႉဝႃႈ မၼုတ်ႉၵူၼ်း မၼုတ်ႉတေႇဝ မၼုတ်ႉသႃႇ မၼုတ်ႉတေႇဝ။ မၼုတ်ႉၵေႃႈ တေတၢႆပဵၼ်ၽီၼႆၼႃႇ မၼုတ်ႉတေႇဝ။ ၼိုင်ႈ ဢဝ်တႃႇၼ ယိုၼ်ႈမႅင်ႇဝၢင်းပၼ်ပိူၼ်ႈ ဝၢင်းပၼ်ပိူၼ်ႈလႄႈ မႃးယူႇၵၼ် 14 ၵေႃႉၼႃႇ 15 ပႃး ၽြႃးပဵၼ်ၸဝ်ႈၼၼ်ႉၼႃႇ။ တေဢဝ်မူ မႃ မႃႉ မႅဝ်း ဝူဝ်း ၵႂၢႆး တႃႇတေႃႇထိုင် ၽြႃးပဵၼ်ၸဝ်ႈ မီး 14 ၼႆၼႃႇ မႃးၶမ်ႈပၼ်တၢင်းသုတ်းဢဝ်လူး။ ဢၼ်ၼၼ်ႉ တႃႇၼ ၸွင်ႇဝႃႈ ဢဝ်တႃႇၼထမ်းၸဝ်ႈသေလႄႈ ယိုၼ်ႈမႅင်ႇဝၢင်းပၼ်ပိူၼ်ႈ ၸႃႇၵပၼ်ပိူၼ်ႈ ၶူဝ်းၶွင်ပဵၼ်တီႈႁဝ်းဢေႃႈၼႃႇ ငိုၼ်းႁဝ်း ၶမ်းႁဝ်း တၢင်းၵိၼ်တၢင်းယႅမ်ႉ ၼႂ်းၶိုၼ်းၼၼ်ႉ လူဝ်ႇပၼ်ပိူၼ်ႈ ၼၼ်ႉႁွင်ႉတႃႇၼ။ ၵမ်းၼႆႉ ဢဝ်သိၼ်သီႇလႁႃႈသဵၼ်ႈၼႆႉ ယိပ်းမၼ်ႈပၼ်ႈ ပဵၼ်ၶမ်ပၼ် လူႉပၼ်လႅဝ်ၼႆႉ ပဵၼ်ၼႂ်းၵႃႇမဝႃႇၸရၵုသူဝ်ႇ ပႅတ်ႇသဵင်ႈ ဢၼ်ၼၼ်ႉႁွင်ႉဝႃႈ မၼုတ်ႉ။ မၼုတ်ႉၵေႃႉၼၼ်ႉ မၼ်းတေပဵၼ်သင် ပေႃးမၼ်းတၢႆမႃးၼႆႉ ပေႃးဝႃႈ သိၼ်သီႇလမၼ်းၼၼ်ႉ ႁႃႈသဵၼ်ႈ တဵမ်တဵမ် မၼ်းၼႆႉ ဢမ်ႇလူႉဢမ်ႇႁပ်းဢမ်ႇလႅဝ်သေပွၵ်ႈ မၼ်းပဵၼ်မၼုတ်ႉတေႇဝ ပဵၼ်မၼုတ်ႉပဵၼ်ၽီ ၵူၼ်းပဵၼ်ၽီၼႃႇ။ မၼုတ်ႉၵေႃႉၼၼ်ႉ ပေႃးသိၼ်သီႇလမၼ်း မီးသီႇသဵၼ်ႈ သၢမ်သဵၼ်ႈၵူၺ်းၼႃႇ တဵမ်ထူၼ်ႈ မၼ်းတေပဵၼ်ၸၢင်ႈၵူၼ်းၵေႃႉၼၼ်ႉ မၼ်းပဵၼ်မၼုတ်ႉ ၶိုၼ်ႈၵိူတ်ႇပဵၼ်ၵူၼ်း ပဵၼ်မၼုတ်ႉၼေႃႈ။ မၼုတ်ႉဢၼ်ၼၼ်ႉ ႁွင်ႉၵႂၢမ်းဢၼ်လႂ်ၼႆႉ ၽွမ်ႉၵပ်းမေႃႁဵတ်းတႃႇၼသီႇလ ဢၼ်ၼႆႉ ၵူၼ်းၵေႃႉဢၼ်ၺႃး မၼုတ်ႉၵေႃႉဢၼ်ၺႃး ၵႅၼ်ႇတီႈသုတ်း ၵႅၼ်ႇလီမၼ်းၼႆႉ မီးသင်ယဝ်ႉၼႃႇ။ ဢၼ်ၵႅၼ်ႇလီမၼုတ်ႉၵေႃႉၼႆႉ ပဵၼ်ၸၢင်ႈ မူမႃမႃႉမႅဝ်းဝူဝ်းၵႂၢႆးဝႆႉၼႃႇ။ ဢၼ်ၵႅၼ်ႇလီတူၺ်း မၼ်းၶျူင်ႁေ မူမႃမႃႉမႅဝ်းဝူဝ်းၵႂၢႆး။ တၢင်းၼႆႉ မၼုတ်ႉၼႆႉ ဢၼ်ၼၼ်ႉ ၶျူင်ႁေမၼ်းၼႆႉ မီးသင်ၵႄႈၼႃႇ မၼုတ်ႉၵေႃႉၼႆႉ။ ဢၼ်ၶျူင်ႁေမၼုတ်ႉၵေႃႉၼႆႉ ဢဝ် ထမ်ႇမထ လူဝ်ႇသိၸိုဝ်ႈဝႆႉ ၵုသလေႇ ထမ်ႇမေၼ ၼမတိ တိ မၼုသ္သေႃး။ ထမ်ႇမေၼ ဢဝ်ထမ်ႇမထ ဢႃႇၼႃႇပႃႇၼ တူၺ်းလူမ်းၶဝ်ႈဢွၵ်ႇ ၶဝ်ႈၼေႃ ဢွၵ်ႇၼေႃ ယၢင်ႈၼေႃ ယၢင်ႈၼေႃ တၢႆၼေႃ တၢႆၼေႃ ၼႆၵေႃႈ တၢႆၼႃႇ။ မရၼႃႇၼုသတိ ၵႃႇယၵႃႇၼႃႇၼုသတိ ဢႃႇၼႃႇပႃႇၼႃႇၼုသတိ တႃႇတႃႇ မီး 40။ ၼႂ်း 40 ၼၼ်ႉ ၽွင်းဝႃႈ ထမ်ႇမေၼ ထမ်ႇမေၼ ဢဝ်ဢႃႇရူပ်ႉ ထမ်ႇမထ ၼႂ်း 40 ၼႆႉ လဵၼ်ႈၼႆႉ ပေႃးမၼ်းလဵၼ်ႈယူႇၼႆႉ တေၵိူတ်ႇမႃးၼႃႇ ၵုသလေႇ ရူႇပဝႃႇၸရၵုသူဝ်ႇၼႆႉ မီးႁႃႈသဵၼ်ႈ၊ ဢရူႇပဝႃႇၸရၵုသူဝ်ႇၼႆႉ မီးသီႇသဵၼ်ႈၼႃႇ။ ၵူၼ်းၵေႃႉၼၼ်ႉ ပေႃးမၼ်းႁဵတ်းၼႆ တီႈၵူၼ်းၵေႃႉၼၼ်ႉ ပဵၼ်ၵူၼ်းၸၢင်ႈ ၵူၼ်းၵေႃႉၼၼ်ႉ ပေႃးမၼ်းတၢႆယဝ်ႉ တေႁပ်ႉဢဝ်ၸႂ်ဝိပၢၵ်ႇ ရူႇပ ဢရူႇပ ႁႄႉမိူဝ်းပဵၼ်ၼႂ်းမိူင်းတႃႇရူႇပ ရူႇပ။ ၵူၼ်းမၼုတ်ႉၼႆႉ ၵူၼ်းမၼုတ်ႉ ၵေႃႉထီႉသၢမ် ၵေႃႉထီႉသွင်ၼႃႇ။ ၵေႃႉထီႉသွင် ဢၼ်ၸၢႆႇ ၵူၼ်းမၼုတ်ႉ ဢၼ်ၸၢႆႇ မူမႃမႃႉမႅဝ်းၼႆႉ ၵူၼ်းၼၼ်ႉၸၢႆႇ ၵူၼ်းၵေႃႉၼၼ်ႉ။ ၵမ်းၼႆႉ ၵူၼ်းၵေႃႉထီႉသၢမ်ၼႆႉ မႃးထႅင်ႈၼႆႉ မၼုတ်ႉၼႆႉ ၵုသလေႇ ထမ်ႇမေၼ ၼမတိ တိ မၼုသ္သေႃး။ ထမ်ႇမေၼ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၵ်ႉဢင်ႇၵႃႇသေလႄႈ ၵုသလေႇၼႆႉ တီႈၼႂ်း လေႃးၵုတ်ႉတရၵုသူဝ်ႇၼၼ်ႉ လဵၼ်ႈၼႄၶဝ်ႈဢွၵ်ႇ ၶဝ်ႈဢွၵ်ႇယူႇယဝ်ႉ။ ဢေႇတေၼ တီႈၵေႃႈ ပိူၼ်ႈဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉ